ၼႅတ်ႈဝၢႆႇပႅတ်ႈလႄႈ။ ယၢမ်းမိူဝ်ႈမီးၵူၼ်းမႃးထၢမ်သေလွင်ႈလွင်ႈ ပေႃးၸဝ်ႈၵဝ်ႇဢမ်ႇႁူႉဝႃႈ ၶဝ်ၶႂ်ႈမၢႆထိုင်ဝႃႈႁိုဝ်ၼႆ သင်ဢမ်ႇၶႂ်ႈမီးပၼ်ႁႃၸွမ်းလူၺ်ႈ ဢမ်ႇႁူႉလွင်ႈတၢင်းမၼ်းၼႆၸိုင် ၼႅတ်ႈဝၢႆႇပႅတ်ႈၼႆႉလီယဝ်ႉၶႃႈ။ ၼႅတ်ႈဝၢႆႇပႅတ်ႈလႄႈ။ ယၢမ်းမိူဝ်ႈမီးၵူၼ်းမႃးၼႄတၢင်းတီႈသႂ်ႇ ဢၼ်ၸဝ်ႈၵဝ်ႇဢမ်ႇလႆႈႁဵတ်းၼၼ်ႉ သင်ဢမ်ႇၶႂ်ႈပဵၼ် ၽူႈၵဵၼ်ၵၼ်ၵႂႃႇၶၢဝ်းတၢင်းမိူဝ်းၼႃႈၼၼ်ႉၼႆ ၼႅတ်ႈဝၢႆႇပႅတ်ႈၼႆႉလီယဝ်ႉ။ ၼႅတ်ႈဝၢႆႇပႅတ်ႈလႄႈ။ ယၢမ်းမိူဝ်ႈၸဝ်ႈၵဝ်ႇဢမ်ႇႁူႉဝႃႈ ၶဝ်ဢမ်ႇၶႂ်ႈဢုပ်ႇၸွမ်းၸဝ်ႈၵဝ်ႇ သင်ဢမ်ႇၶႂ်ႈၼႄၶၼ်လိူဝ်သေၼႆႉ ဝႃႈၶဝ်ဢမ်ႇသူၼ်ၸႂ်လွင်ႈၸဝ်ႈၵဝ်ႇၼႆ ၼႅတ်ႈဝၢႆႇပႅတ်ႈၼႆႉလီယဝ်ႉ။ ၼႅတ်ႈဝၢႆႇပႅတ်ႈလႄႈ။ ယၢမ်းမိူဝ်ႈၸဝ်ႈၵဝ်ႇထူပ်းပၼ်ႁႃ ဢမ်ႇပႆႇႁူႉသဵၼ်ႈတၢင်းဢွၵ်ႇၼၼ်ႉ လွင်ႈယူႇယဵၼ်ယဵၼ်ၵေႃႉလဵဝ်ၼႆႉယဝ်ႉ တေႁဵတ်းႁႂ်ႈႁဝ်းဝူၼ်ႉပွင်ႇၼမ်မႃးသေၵဝ်ႇ။